ၸင်ႇဝႃႈ ၺႃႇတိပီႈၼွင်ႉ တင်းသဵင်ႈ ၽယႃးသမ်ႉၸူမ်းၶွႆႈၼႆႉၼႃႇ မိူၼ်ယိင်းၸၢႆး ၽလင်ဢုမ်ႇ ၸင်ႇဝႃႈ ဢဝ်မေးၼၢမ်ႇပၢတ်ႈၼိုင်ႈၼႆၵေႃႈ ၸိုင်သမ်ႉဢဝ်ဢလၢင်းသုမ်း ၼၢမ်ႇပၢတ်ႈသွင်ၵေႃႈ မိူဝ်ႈလႂ်ပွႆးပႆႇပဵၼ်ၵေႃႈ မၼ်းလႆႈႁႃၶႂ်ႈၼွၼ်းသုမ်း မေးၼၢမ်ႇပၢတ်ႈသၢမ်တႄႉ ပွၼ်ႈၵႂႃႇၵႃႉ ဢမ်ႇဢွင်ႇမၼ်းၵႅဝ်ႈဢလၢင်းသုမ်း ၸွမ်းၵွပ်ႈမေႃႈၵူတ်ႉမေႃႈလိင်ႈ မေႃလိူမ်ႈထၢင်ႇၵၼ်ၼွင်ႉ ၸင်ႇဝႃႈ ၼၢမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ပဵၼ်မႄႈၵၢင်းၵႆႇႁူဝ်ႉ ၼၢမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ မႄႈၼၢမ်ႇပၢတ်ႈသၢမ် သမ်ႉၶဝ်ပဵၼ်မႄႈယိင်းမၵ်းၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၼ်ႇသုတ်း ၼႂ်းသၢၼ်ၼိူဝ်ၼႂ်းၸမ် ပႂ်ႉတွင်ထွမ်ႇသေၵမ်း။ ၸင်ႇဝႃႈ မႄႈၼၢမ်ႇပၢတ်ႈၼိုင်ႈၼႆႉ မႄႈၵၢင်းၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်းဢၵႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼိုင်ႈ ၽၵ်းၵၢတ်ႇမႃးဢိတ်း ၵႃႈၼႆႉယူႇတႃႇသေႇလူင်ၼေႃႈ မဵဝ်းၼႆႉသေၵေႃႈ မၼ်းပဵၼ်တၢႆလႃးလႃး ႁႃးပႅတ်ႈမႃးၵေႃႈ ၵႃႈတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ႇၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယၢမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ထူမ်ႈၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝႆႉ ဝႆႉႁိမ်းၽႃႇ ၽိူဝ်ႇထိုင်ၽလင်ႇ ပိတ်ႉထႃႇမႁႃႇၶိၼ်ႁူဝ်ၼႆႉလႄႈ လႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၸွၵ်းၶၢမ်ႈပႃႈဢႅဝ်ႁႃးပႅတ်ႈ ၵမ်းလဵဝ်လူင်။ ၸင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ တၢၼ်ႇၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႇပုမ်ပွင်း လႄႈၽိတ်းလႄႈၵိူဝ် ၸွၵ်းလဵတ်းၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်း လႄႈၵႃႈၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ် ပႂ်ႉဝၢၼ်ႈတႅမ်ႈတၢပ်ႈ လူႇလၢတ်ႈၶႃႈယဝ်ႉၼေႃႈ ၵႅၼ်ႇၸၢၼ်ႇတွၼ်းၶႂၼ်ၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇထဝ်ႈထၢင်ႇၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႈလၢတ်ႈလႃးလႃး။ ၸင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႈၺႃးဝႃႈ။ ၸင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇၸူဝ်ႈဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇၸူဝ်ႈ၊ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ် ထဝ်ႈပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လင် ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၢၼ်ႇဢူၼ်ႈၼူၼ်းၶႂၢင် ပီႈၼၢၼ်ႇဢူၼ်ႈၼူၼ်းသႂ် တီႈၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆး ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸႂ်ႈ ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပေႃးလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼေႃႈ ၶိင်းသၢင်ႇလွႆၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူင်း ၵႂႃႇၵႂႃႇထၢမ် မေးမၼ်းပိူင်ပုင် ပုၵ်ႉထၽႃႇသႃႇ ၵူဝ်ဝွတ်ႈဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူလႆႈယူႇယၢၵ်ႈသဝ်းလၢႆ ၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆႈၶပ်ႉၶိုင်ႈလဵၼ်ႈဢႃႈဝႃႈ ၵမ်းၼႆႉ ႁႃးပႃႇၸူးသြႃႇ ပႆႇတၢင်ႇပၢၵ်ႇတူၺ်း မၼ်းၵျႃႉတွၼ်းၼႃႇလိူဝ်ဢႃႈ။ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ။ တွင်းထွမ်ႇတီႈၶမ်းဝၼ်းၵႃႈ မၼ်းဢူဝ်ႈလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇ မႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႈမၼ်းယွၵ်ႇတၢင်းၼႂ်း ဝႃႈၸွင်ႇဝႃႈ ႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃး ၼႆ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႂ်းၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်းၸွမ်းလင် ၵေႃႉၼိုင်ႈႁၼ်သင် လူမ်းလုၵ်း လူမ်းလုၵ်း ၸၢႆးဢိူၺ်း ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ႇၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆႉသူးသတႅၼ်း ပလႅၼ်ႇမွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ်ၼင်ႇၵဝ်လူင်ၸဝ်ႈဝႃႈ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႈ ပိူၼ်ႈဝႃႈ လူဝ်ႇလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်းဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၶဵတ်ႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈ တႅမ်ႈမၼ်းသႅင် ၼွင်ႉယိင်းပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ် လေႃးၽ တေႃးသ မေႃးႁ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉၵၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ဝတ်ႉမိူင်းၽီ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်းလုၵ်း လူမ်းလုၵ်းတႄႉ မဵဝ်းတၼ်ႇၼႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈ ထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ် ၸဝ်ႈထီးလီ ယိပ်းပႃႇတီႇ လေႃႇဢီႈမၵ်ႉ ထေႃႇၶိုၼ်ႈ ထေႃႇလူင်း ဢၼ်ႁူဝ်မၼ်း သမ်ႉမီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း ၼင်ႇၵဝ် သီႇထၢၵ်ႈ ၼႆသေတႃႉ သီႇပႃးဝႃႈ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇ လေႃႇဢီႈၶိုၼ်ႈဢီႈလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇၼႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇတဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈၸွႆႈၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူဝ်ႇၼွႆႉပၢႆဢေး မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းဝႃႈ သင်ႇတေယႃႇ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇ ပႂ်ႉသူပ်းထၢၼ်ႇ ပေႃးၵူင်ႇ ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငႃႇၼႆႉ မဵဝ်းၽယွင်ႇတႃႉၽႃလၢႆး ၽယွင်ႇၽႃလင်ၼႆႉ မၼ်းၵႃႈၼႃႇၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႆ တူၵ်းမႃးတၵႃႇ ၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ႇၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ တေလူမ်ႈပိုၼ်ႉပုၵ်ႉ၊ ငႃႈတေတူၵ်းပိုၼ်ႉႁွပ်ႈ၊ ငႃႈတေႁဵတ်းသမ်ႉၵၢတ်ႇ၊ ငႃႈတေလၢတ်ႈသမ်ႉၵၵ်ႉ၊ ငႃႈတေၵိုတ်းသမ်ႉလႃး၊ ငႃႈတေၵႂႃႇသမ်ႉထႃႈ၊ ငႃးငမ်ႉၸၢင်ႈၶီႈႁိုင်၊ လူဝ်ႇၶိုင်ၸဵမ်မိူဝ်ႈၸဝ်ႉ၊ ငႃးတေၽၢၼ်သမ်ႉၶႅၼ်ႇ၊ ငႃးတေၵႅၼ်ႇသမ်ႉသုၼ်ႇ၊ ငႃးၼင်ႈသမ်ႉမီးလုၵ်း၊ ငႃးၸုၵ်းသမ်ႉမီးၶႃး၊ ငႃးမဵတ်ႉၼိုင်ႈဢမ်ႇပဵၼ်မၼ်း၊ ၽၼ်းမဵတ်ႉၼိုင်ႈဢမ်ႇပဵၼ်သူၼ် ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း လႄႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipan9.com ၽႂ်ဢမ်ႇပေႃးႁူမ်ၸူမ်းႁပ်ႉတွၼ်ႈ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းထွမ်ႇ ၸွမ်းၵၼ်ယူႇတီႈၼႃႈလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ထွမ်ႇတႄႇငဝ်ႈတေႃႇထိုင်ပၢႆ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မီးၽုင်လုၵ်ႈႁူပ်ႉႁၢင်ႈ ၼွင်ႉဢမ်ႇၸၢင်ႈယဵပ်ႇယၢင်ႈသူ ပီႈတီႈၼႆႈ ၶွင်ပိူဝ်ႈပဵၼ်ထႅင်ႈတၢင်း ၵၢမ်ႇပၢၼ်ၸွၼ်။ ပႅင်ႇဢဝ်သႅင်လုမ်း ၼွင်ႉတေဢုပမႃႇ ႁဵတ်းၼင်ႇပိူၼ်ႈၵႃႈလႄႈၵၢတ်ႇ ၶၢတ်ႇယၢၼ်တီႈႁိူၼ်းတီႈယဵၼ် တီႈပႂ်ႉမိူဝ်းၵႂႃႇၶိုင် ပႂ်ႉၼွၼ်းငတူၺ်း။ သုမ်းယဝ်ႉ သုမ်းယဝ်ႉ ၵမ်းၼႆႉ သုမ်းၵႂႃႇၽဝ် လႆႈဢဝ်ပွၵ်ႉငိုၼ်းဢွၼ်ႇ သႅင်ၼၢင်းယိင်း ယႃႇတူၵ်းႁၢႆ ၸိုင်ပႄႉသလၢႆလႃႇ သူဝႃႈ သူဝႃႈၼေႃႈ။ ဢၢႆႈၵႅဝ်ႈဢၼ်ၼၼ်ႉၼႆႉ ၶဝ်ပဵၼ်ပၢၼ်ၸွၼ်ႈ ဢွၼ်ႇၼၼ်ႉၼႂ်းၽွႆး ၸွၼ်ႈတူၺ်းတီႈၼႂ်းလုၵ်ႈယိင်း ပိူၼ်ႈထဵင်ပႆထိုင်ၶွပ်ႈဝၼ်းလႄႈ။ ၶီႈတီႈသၢႆ ပီႈဢၼ်ၼႃႈၵၼ်ၼႆႉ ႁဝ်းတေၸၼ်လႆႈၶူပ်းယုၵ်ႉမိုဝ်း ဢွၼ်ႇၸၼ်ၵၢင်မိုဝ်းတူၺ်း။ ၵွပ်ႈပိူဝ်ႈပီႈၸဝ်ႈႁဵတ်းပဵၼ်မဵတ်ႉတႃႇမၢင်ၽၢၵ်ႇ မိူၼ်ၼင်ႇမွၵ်ႇၵၢၵ်ႇ ၵွၼ်းမွၵ်ႇၵုမ်ႇဢမ်ႇလႆႈ မၼ်းမႆႈၸႂ်လိူဝ်တိင်ႇ ဝႃႈၼၢင်းၵေႃႈလႄႈၵူၺ်း။ ႁဝ်းဝႃႈၼင်ႈသေယၵ်ႉတူၺ်းၵေႃႈပႆႇဢိမ်ႇ ၼွၼ်းလုၵ်ႉသေယၵ်ႉတူၺ်းၵေႃႈပႆႇဢိမ်ႇ ၵႅင်ႈတေလႆႈပဵၼ်တွၼ်ႈၸီႉၸိမ်ႇ လူင်ယိင်းလူင်ယိင်း ပိူၼ်ႈမၵ်းမၢႆလူင်သူၼႆႉ သူၼႆႉၼေႃႈ။ ပီႈဢူၺ်းၼွင်ႉ တေပဵၼ်ဢိူဝ်ႈၵႃႈယဝ်ႉ ပဵၼ်ၵဝ်ႇၶႂ်ႈယႃႉယႃႉ ဝႆႉၸိူဝ်းၽႃႉၽႃႉပွင်တၢင်ႇဢႃႇၵၼ်ႇၼႃႇ လၢဝ်ယူႇၽႃႉတႅၵ်ႇၸတ်း သၢႆလႅတ်ႇ ၽၼ်းဢဝ်လႄႈလႄႈ ယွင်ႈသူၼႆႉ ပေႃးႁဵဝ်ႇ ပေႃးဢွၼ်ႇၵူႈ ဢႃႇယွင်ႈဢိူၺ်း။ သၢင်ႈႁၢင်ႈလီၵေႃႈ ပဵၼ်ပီႈသၢင်ႈမႃးၼႃႇ ၵႅဝ်ႈမႃးသူၼႆႉ ႁွမ်ၼႆႉ ပိူၼ်ႈဢဝ်ပီႈမၼ်း ႁွမ်ႁဝ်း ႁွမ်ႁဝ်း။ ပီႈဢူၺ်းၼႆႉ တႄႉမၼ်းပဵၼ်ၵုသူဝ်ႇဢၼ်ၵၢမ်ႇ ပီႈဢူၺ်းဢမ်ႇၶၢမ်ႇၵႂၢမ်းၵူၼ်းမၼ်းလႆႈ မႆႈယူႇဝႃႈၼႆၵေႃႈ တူဝ်ၵၢမ်ႇလႆႈမီး ၵေႃႈၼမ်လွင်ႈတွင်းႁူတ်း မႅင်ႇႁဵတ်းယႃႇမႃး။ သဝ်းတီႈလႂ်ၵေႃႈ ႁဝ်း ႁဝ်းတေပႄႉပိုၵ်းၵွၼ်ႇ ႁူတ်းမႅၵ်ႇၵၢမ်ႇ ၼေႃႈ ၸၼ်ၼႄၼၢမ်ႇ တေထိုၵ်ႈႁဝ်း လဵၵ်ႉလိုၼ်းၸိုၼ်ႈငိုၼ်းဝၢၼ် တေပႂ်ႉသႂ်ႇလႄႈ တေပႂ်ႉသႂ်ႇလႄႈၼေႃႈ ၸၢတ်ႈၼႆႉ ၸၢတ်ႈၼႆႉၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႈလုမ်ႈ တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ ၸိူဝ်းၸႃႉလႆႈသိုပ်ႇသျႄးထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၽိုၼ်ၽေး လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်ႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ဝၼ်းၸၼေႇဝၼ်းသဝ် ၼင်ႇၼႆ ၵူႈဝူင်ႈၵူႈဝၼ်း ပေႃးပဵၼ်ဝၼ်းၸၼေႇဝၼ်းသဝ် ပေႃးဢမ်ႇသိုဝ်ႈတၢင်းဝၼ်းသိၼ်ဝၼ်းၽြႃး ႁဝ်းၶႃႈ ပီႈၼွင်ႉဢမျႃး ၽူႈထွမ်ႇငိၼ်းလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ တေလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆးၵဝ်ႇၵဝ်ႇၶွင်ႁဝ်းၶႃႈ တေလႆႈထွမ်ႇငိၼ်းၸွမ်းၵၼ်ၵႂႃႇၵေႃႈ ပဵၼ်ၵႂၢမ်းတႆးပၢၼ်ၵဝ်ႇ ပဵၼ်ၼမ်ႉၵႂၢမ်းၶွင်ၼၢင်းယိင်း တေလႆႈလွင်ႈမုၼ်တူၼ်ႈၸႂ်ပၼ် ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ဝေႃးႁႃႇရ ၵႂၢမ်းဝွၵ်း ၵႂၢမ်းဝႃႈ ၵႂၢမ်းၵပျႃး ၵႂၢမ်းလွင်ႈၶူင်း ၵႂၢမ်းၵပ်းထုၵ်ႇ ၵႂၢမ်းတႆးပၢၼ်မႂ်ႇ ၵႂၢမ်းတႆးပၢၼ်ၵဝ်ႇ ဢလူဝ်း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  ပဵၼ်ပိတ်ႉၸေး ဢယေးယႂ်ႇ တေႃႇၶိူဝ်းတႆးႁဝ်းၶႃႈၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ယႃႇပေလႆႈပွႆႇပၼ် တၢင်းလင် ပဵၼ်ယုၵ်ႉယၢၵ်ႉယိူဝ်ႈယႃႉ ႁူၵ်းႁူၵ်းဝၢၵ်ႇဝၢၵ်ႇဝိူဝ်ႈဝိူဝ်ႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လီဝူၺ်ႇလီၸင်းလီၸၢၼ်ႈ တေႃႇၸိူဝ်ႉၶိူဝ်းၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈပဵၼ်လႃႈလႃႈၼေႃႈ။ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈၶႃႈ။ ဢမ်ႇမီးၵၢပ်ႈပၢၼ်ၵဝ်ႇ မၼ်းၵေႃႈဢမ်ႇမီးၵၢပ်ႈပၢၼ်မႂ်ႇလူးၼေႃႈ။ ဢမ်ႇမီးၵၢပ်ႈပၢၼ်မႂ်ႇ မၼ်းၵေႃႈဢမ်ႇမီးတီႈၸႂ်ယႂ်ႇ တႃႇတီႈတေမီးၵေႃႉမႃးသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ၽူႈယႂ်ႇၵူၼ်းလူင်ၼႆၵေႃႈ ပဵၼ်တီႈတၵ်းတီႈတူၺ်း တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇလၢၼ် တေႃႇၵူၼ်းၼႂ်းဝၢၼ်ႈၼႂ်းၼႃး ဢမ်ႇပႃးလုၵ်ႈလၢင်းလုၵ်ႈလၢၼ် ၶိူဝ်းတႆးႁဝ်းၶႃႈ ၵႂႃႇမိုၵ်းၵႂႃႇလိူင်ႇၸွမ်းပိူၼ်ႈ ၵႂႃႇႁႅမ်ၵႂႃႇငႅၼ်း ဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ပိင်ႇၺႃႇၺၢၼ်ႇ တႃႇတီႈတေႁႅမ်ငႅၼ်း မူၺ်ႉပႅတ်ႈၸိူဝ်ႉၶိူဝ်းလဵဝ်ၵၼ်။ ၸႃႉၸိူဝ်းၼႆႉၵေႃႈ သြႃႇသမႃး ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ၽၢႆႇတၵႃႇ မဵတ်ႉတႃႇဢီးလူတေႃႇၵၼ် ၸွႆႈၵၼ်ပိုၼ်ၽႄႈသေလႄႈ ၼင်ႇႁိုဝ် ၽူႈယႂ်ႇၵူၼ်းလူင်ၶိူဝ်းတႆး တေမီးတၢင်းသဵတ်ႈၸႃႇတြႃး တၢင်းမဵတ်ႉတႃႇတြႃး ပေႃႇမႃးၼႂ်းၸႂ်သေလႄႈ ဢဝ်တၢင်းမဵတ်ႉတႃႇတြႃး ၵဵဝ်ႇၸႃႇဢုပ်ႉပိူင်ႇ လုၵ်ႈလၢင်းလုၵ်ႈလၢၼ်ဝၢၼ်ႈမိူင်း ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်းၶိုၼ်ႈယႂ်ႇ မီးပိင်ႇၺႃႇပၢႆးႁူႉပၢႆးမေႃ လႆႈၵႂႃႇႁဵၼ်းႁူႉလွင်ႈပိင်ႇၺႃႇၺၢၼ်ႇ လႆႈၵႂႃႇၸူပ်းၸမ်ႉၸွၼ် တၢင်းမိူင်းသီႇႁူဝ်ႇ တၢင်းသိင်ႇၵပူဝ်ႇ တၢင်းၵျႃႇပၢၼ်ႇ ဢင်းၵိတ်ႉ တၢင်ႇဝၢၼ်ႈတၢင်ႇမိူင်းမႃး ဢၼုမေႃးတၼႃႇ သႃႇထုၸွမ်းဢေႃႈ ၸူမ်းသိူဝ်းၸွမ်းဢေႃႈ တီႈတေလႆႈဢဝ်ပိင်ႇၺႃႇၺၢၼ်ႇ မႃးပတ်ႉၽဵဝ်ႈမူၼ်ႉမႄးၶိုင်ပွင် တႃႇၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၶႅၼ်းတေႃႈႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈပဵၼ်ၵူၼ်းသႄႉၼႄး ယႃႉတဝ်ႈၵဝ်ႈၵျၢင်ႉ ၶႅၼ်းတေႃႈႁႂ်ႈႁဝ်းၶႃႈပဵၼ်ၵူၼ်းမူၼ်ႉမႄး တႃႇတီႈတေၶိုင်ပွင် ၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေး ၽႃႇသႃႇၽိင်ႈထုင်းတၢင်းႁၢင်ႈလီ ၵူၼ်း 10 ၵူၼ်း ပၢၼ် 10 ပၢၼ် ၵႂႃႇၼႃႈၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈ။ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ မိူၼ်ၼင်ႇဝၼ်းမိူဝ်ႈၽုၵ်ႈၵေႃႈ တေလႆႈထွမ်ႇယိၼ်း ၸၢတ်ႈသႅင်းတႆး တေပျႃးၸၢတ်ႈၼႄၵၼ်။ ပေႃးတၼင်းလႃႇ ဝၼ်းတၼင်းလႃႇ ဝၼ်းၸၼ် တေႃႇပေႃးထိုင်ဝၼ်းသွၵ်ႉၵျႃႇ ဝၼ်းသုၵ်း ဝၼ်းၸၼ်ထိုင်သုၵ်းၵေႃႈ တေလႆႈထွမ်ႇၵႂၢမ်းတႆးၵဝ်ႇၵဝ်ႇၸွမ်းၵၼ်ၶႃႈ။ တီႈပဵၼ်ဢမတ ၽူႈတႅမ်ႈၽူႈႁွင်ႉ ၽူႈၶုၵ်းၶူၼ်ႉဝူၼ်ႉဝႆႉ ပဵၼ်ၽွၼ်းလီတေႃႇႁဝ်း တေလႆႈဢဝ်လွမ်မုၼ်တူၼ်ၸႂ်ပၼ် လုၵ်ႈလၢၼ်ပီႈၼွင်ႉတႆး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၵူႈတီႈၵူႈတၢင်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ မိူဝ်ႈၼႆႉ ပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇဝႃႈ ဢမ်ႇပႆႇလီတေဢဝ်ၽႆးၸပ်းတိၼ်တႆး ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈဝႃႈမိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 2 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 9 လွင်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉ။ ပေႃးပဵၼ်လိူၼ် 9 ဢမ်ႇဝႃႈ 9 မႂ်ႇ 9 လွင်ႈ တိုၵ်ႉယူႇၼႂ်းဝႃႇ 3 လိူၼ်ယူႇၼေႃႈ။ ပွင်ႇဝႃႈပဵၼ်လိူၼ်မႃႉၶၢမ်ႇၵူၼ်း ၵျႃႉတေႉလႄႈၸၼေႇ ၸၼေႇလႄႈၵျႃႉတေႉ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လႄႇၵၼ်ငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ လူင်းမိုဝ်းႁဵတ်းဢွၼ်တၢင်း ဝၼ်းဢွၼ်တၢင်းသုတ်း ပိူၼ်ႈလႄႇၵၼ်ငိူင်ႉဝႄႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းပႅတ်ႉ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉဝၼ်းၸၼေႇၼႆလႄႈ ပဵၼ်ဝၼ်းလူႉဝၼ်းသုမ်းပႃး တၢင်းတီႈဢမ်ႇလီ ၶိတ်ႇတူၵ်းသႂ်ႇတီႈၼႃႈပႃ ဢမ်ႇလီတေၸႃႉသွင်ႇၼမ်ႉၼႃႈထွင်ၼမ်ႉၼႃႈ ဢမ်ႇလီတေၸႃႉႁႅၵ်ႈထႆၼႃႈသွမ်ႇၼႃႈ ယုၵ်ႉၶိတ်ႇတူၵ်းသႂ်ႇၼင်ပၢတ်ႈသွင်ပႃး ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း မၼ်းတေဢမ်ႇပဵၼ်ပုၼ်ႈၽွၼ်းလီ ယူႇတီႈၵဝ်ႇ ၶၢႆႉၵႂႃႇၸွမ်းၼႃႈၵၢၼ်မႂ်ႇ လႃႇလီၶၢႆႉၵႂႃႇ။ ၵမ်းၵေႃႈၼၼ်ႉ ႁူပ်ႉထူပ်းၽေးၶဵၼ်ၼၼ်ႉ တေလႆႈဝႃႈ ၵမ်းပေႃႈထဝ်ႈမႄႈထဝ်ႈ ပေႃႈမႄႈၸဝ်ႈၵျေးၸူး ယူႇလီဝႃႈ တူဝ်ႁဝ်းယူႇလီဝႃႈ လုၵ်ႈလၢင်းဢဝ်ၽေးၶီ ဢၼ်တေလႆႈမႃးပၼ်ထႅင်ႈဝႃႈ ၼၼ်ႉပိူၼ်ႈႁွင်ႉဝႃႈ ၵႃႇလၵိၼီႇ ဢမ်ႇပဵၼ်ပုၼ်ႈၽွၼ်းလီ တေႃႇတၢင်းယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း။ မိူဝ်ႈၼႆႉ ငိူင်ႉဝႄႈၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃႇတႃႇ တီႈတေႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ပၢႆဢမ်ႇပေႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇလီသိုပ်ႇသၢၼ်တေၸႃႉလူင်းၼႃႈၵၢၼ်မႂ်ႇ ဢမ်ႇလီႁဵတ်းလႃႈလႃႈ ငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ လူင်းဢလၢင်းတေႁဵတ်းႁႅၵ်ႈဢၼ်လႂ်ၵႂႃႇ ပဵၼ်ဢၼ်လူႉဢၼ်သုမ်း မိူဝ်ႈၼႆႉ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၶိူဝ်းတႆးႁဝ်းၶႃႈ တၢင်းၵျၢင်ႉၵမ်ၼပ်ႉယမ်ၵူဝ်းၵႂၢႆး သင်ၸိူင်ႉၼင်ႇဝႃႈ ႁဝ်းဢဵၼ်ဢၢၼ်း တႃႇတေယူႇလီမၢၵ်ႈမီးၵႂႃႇၼႃႈ ဢမ်ႇဝႃႈတေၸႃႉပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး တေၸႃႉယိင်းလႄႈၸၢႆး ၸၢႆးလႄႈယိင်း တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တေၸႃႉသိုဝ်ႉၶၢႆပီႈၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် သိုဝ်ႉၶၢႆတီႈႁႆႈတီႈၼႃး တီႈလိၼ်တီႈႁိူၼ်းတီႈယေး သိုဝ်ႉသႅင်သိုဝ်ႉၶမ်း ၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ တေၸႃႉဢွၵ်ႇၵႂႃႇၵႃႉမိူင်းၵႆၼႄႇ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃးၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၼပ်ႉတွၵ်ႇ တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ယဝ်ႉ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ ပိူၼ်ႈလႄႉၵၼ်ငိူင်ႉဝႄႈ တီႈပဵၼ်ဝၼ်းပႅတ်ႈလႄႈ တီႈပဵၼ်ဝၼ်းမူၺ်ႉ တီႈမၼ်းပဵၼ်မင်ႇၵလႃႇ တႃႇတီႈႁဝ်းတေၸႃႉႁဵတ်းႁႅၵ်ႈၼႃႇ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းဝႃႈ မၼ်းမူၺ်ႉလွင်ႈႁိူၼ်းဝႃႈ ပိူၼ်ႈၵေႃႈဢမ်ႇလႄႉၵၼ်ပူၵ်းႁိူၼ်း ဢမ်ႇလႄႉၵၼ်ၶၢႆႉႁိူၼ်း ဢမ်ႇလႄႉၵၼ်တေၸႃႉၶိုၼ်ႈႁိူၼ်းမႂ်ႇ။ ဢူဝ်ႈ မၼ်းမူၺ်ႉလွင်ႈၼၢင်းယိင်းဝႃႈ မၼ်းမူၺ်ႉလွင်ႈမၢဝ်ႇသၢဝ်ဝႃႈ ပဵၼ်ဝၼ်းပႅတ်ႈဝႃႈ ပဵၼ်ၼႂ်းဝႃႇ 3 လိူၼ်ဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈဢမ်ႇလႄႉၵၼ်မၼ်ႈၵႅၼ်ႇၵၼ် တေၼႃႈႁိူၼ်းတႃယေး ႁဵတ်းပွႆးသမ်ႇမင်ႇၵလႃႇၵူပ်ႉၵူႈ ဢမ်ႇလႄႉၵၼ်တေၸႃႉတေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ၼၼ်ႉၼႃႇ မၼ်းပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ၵူၺ်းၼႃႇၵေႃႈ ၼႂ်းႁူဝ်ပၢၵ်ႇ ပၢၵ်ႇၵေႃႉမၼ်းၵေႃႈ တၵ်းတေလႆႈမီးၵေႃႉတိုဝ်ႉတၼ်း ၵေႃႉသွင်ၵေႃႉ မၼ်းပဵၼ်ထမ်ႇမတႃႇ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းၵမ်ႈၼမ်ၼမ်ၼၼ်ႉ ပိူၼ်ႈယုမ်ႇယမ်ၼပ်ႉယမ်ၵၼ် ၼႂ်းႁူဝ်ပၢၵ်ႇၵေႃႈ 99 ၵေႃႉပုၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈၼပ်ႉယမ်ၵူဝ်းၵႂၢႆး ဝၢႆႇၼႃႈၵျၢင်ႉၵမ်တၢင်းတီႈလီသေလႄႈ ပၢၼ်ၵူၼ်းပိူၼ်ႈၵေႃႈလႆႈ ဝူၼ်ႉၵေႃႈလီ ပိင်ႇၺႃႇၺၢၼ်ႇၵေႃႈလီ တၢင်းႁဵတ်းၵေႃႈလီ တၢင်းလၢတ်ႈၵေႃႈလီ တၢင်းၶီၵေႃႈဢေႇ တၢင်းတႄႉတၢင်းတၢင်လွင်ႈလႂ်ၵေႃႈ ပဵၼ်ဢၼ်မီးတီႈၼင်ႈတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း မီးငိုၼ်းၶမ်းပိတ်ႉၸေးၼမ်လိူင်ႇထႅင်ႈ ၽူဝ်လႄႈမေး မေးလႄႈၽူဝ် လႆႈယူႇၵိၼ်ၸွမ်းၵၼ် ဢမ်ႇလႆႈယူႇယၢၼ်ၵၼ် ပေႃႈမႄႈလုၵ်ႈ ဢမ်ႇလႆႈၽၢတ်ႇယၢၼ်ၵၼ်ၵႆ ၵပ်းသိုပ်ႇယူႇပႃႈတႂ်ႈႁူမ်ႈငဝ်းၵၼ်ၼၼ်ႉ ၵွပ်ႈပိူဝ်ႈတၢင်းၵျၢင်ႉလီၵမ်လီၶွင်ၶိူဝ်းတႆးႁဝ်း။ ၵူၺ်းၼႃႇၵေႃႈ လႂ်တေတိုဝ်ႉတၼ်း ၵွင်မဝ်းယူႇၼႂ်းတၼ်ႇႁႃႇၵိလေႇသႃႇ ၵမ်ႇၽႃႇၼႆႉ ၵဝ်လီၵေႃႉလဵဝ် ၶႅၼ်ႇၵေႃႉလဵဝ် ၵူၼ်းလဝ်ႈၵူၼ်းလီ ၵဝ်ၵေႃႉလဵဝ် ၵဝ်မီးၼမ်သေပိူၼ်ႈ သထေးလူင်ၼႆႉ ၵဝ်ၵေႃႉလဵဝ် ၸိူင်ႉၼင်ႇၼၼ် မၼ်းၵေႃႈတၵ်းတေလႆႈမီး ပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈၵိူတ်ႇပဵၼ်ၵူၼ်းမႃး ပိူၼ်ႈဢဵၼ်ဢၢၼ်းတီႈတေ ၸၢမ်းတၢင်းမူၼ်ႈပျေႃႇပိူၼ်ႈမဵဝ်းလဵဝ် ပိူၼ်ႈဢဵၼ်ဢၢၼ်းတီႈတေ မိူၵ်ႈလိူင်ႈၵႂႃႇၸိူင်ႉၼင်ႇၼၼ် ႁၼ်ၵူၼ်းၽၢၼ်ၵေႃႈထၢင်ႇလဵၵ်ႉပေႉၵိၼ် ႁၼ်ၵူၼ်းမၢၵ်ႈမီးယႃႉတဝ်ႈၵဝ်း ႁႂ်ႈပိူၼ်ႈလႆႈလူႉလႆႈသုမ်း သီႇၵေႇသေႇၼီႇၶွႆပိူၼ်ႈ မၼ်းတၵ်းတေလႆႈမီးၶႃႈ ၼႂ်းၵမ်ႇၽႃႇလေႃးၵႃႉ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ ယွၼ်းဢဝ် လွင်ႈတီႈမၼ်းပဵၼ်ထမ်ႇမတႃႇၼ ပိင်ႇၺႃႇတႃႇၼ ပဵၼ်ၵႂၢမ်းလီၵႂၢမ်းၵျႃႉ ပဵၼ်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၸဝ်ႈႁဝ်းၶႃႈ လႆႈၶုတ်းၶူၼ်ႉဝူၼ်ႉၵေႃႇတင်ႈ ပူၵ်းတင်ႈဝႆႉ ပဵၼ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ သင်ႇၶႃႇ ရႁၢၼ်း တီႈပဵၼ်ဢရႁၼ်ႇတႃႇ ရႁၼ်ႇတႃႇ သိုပ်ႇသၢၼ်တိုဝ်းၵမ် ၵျၢင်ႉၵမ်ၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် တေႃႇပေႃးႁႂ်ႈသႃႇသၼႃႇ လႆႈႁိူဝ်ႈႁိူင်းပိူင်ႇသႂ်မႃးယဝ်ႉ ပဵၼ် 2566 ဝႃႇ။ ဢူဝ်ႈ တႃႇႁဝ်းၶႃႈ ၸိူဝ်းၸႃႉပဵၼ်တၵႃႇ ၵိၼ်ၶဝ်ႈသၢမ်တႃ လႆႈၵျၢင်ႉၵမ်ၼပ်ႉယမ်ၸွမ်းယဝ်ႉ ပဵၼ်ပုၼ်ႈၽွၼ်းလီဢေႃႈ ထိုင်လႆႈဢဝ်မႃး ၽိတ်ႈမွၵ်ႇလၢတ်ႈ ပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈ ၵူႈမိူဝ်ႈၵူႈဝၼ်း။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်၊ ႁဝ်းလႆႈသျႄးၵႂႃႇ ၶေႃႈဢေႃးဝႃႇတ လႆႈၽႄႈလိုဝ်းလင်ၵႂႃႇ ၵူၼ်းလႆႈမၵ်ႉတႃႇ မီးတၢင်းသဵတ်ႈၸႃႇတြႃး ပေႃႇမႃး ၼႂ်းပိင်ႇၺႃႇၺၢၼ်ႇ တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈယဝ်ႉ ၵုသူဝ်ႇမၼ်းယႂ်ႇၼႃႇ ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ တီႈလႆႈၵႂႃႇပူႇၸေႃႇၵၼ်မႃးဝႆႉ တီႈၼၢင်းၽိူၵ်ႇဢၢင်ႇၶၢဝ် ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ တီႈလႆႈၵႂႃႇပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႉတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း လုၵ်ႉတီႈ 5 ႁွင်ႈတီႈ 5 တီႈမီးပၢၼ်ႇၽိုၼ် လႅင်လႅင် တမ်းဝႆႉယူႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇလႆႈတီႈၼၼ်ႈတီႈလဵဝ် ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းဝၢၼ်ႈမႃႉ လွႆတီႈ မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၼ်တၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းၼေႃႈ ပေႃႈၸေးလေး ၵႂၢမ်းတၼ်းၶိုတ်းပိူၼ်ႈၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵၼ်တေႃႇတေႃႇၼေႃႈ။ ၵူၺ်းၼႃႇ တပႄးတပၢၼ်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တၢင်းမႄႈလိမ်း မႄႈတႅင် မႄႈတမၢၼ်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၵႂႃႇတီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး။ ပေႃးႁဝ်းပႆယူႇၼႂ်းသဵၼ်ႈတၢင်း မႄႈတႅင် ၵဵင်းလၢဝ် တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄတီႈၵျေႃႇလႄး တၢင်းၽႄဢွၼ်တၢင်းသုတ်းၼၼ်ႉၼေႃႈ။ တီႈမီးၾႆးလႅင် ၽႅပ်ႉမႅပ်ႉ ၽႅပ်ႉမႅပ်ႉၼႃႇ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈၼေႃႈ။ ပူႇၸေႃႇလႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ႁဝ်းတေဢဝ်လၢႆမတ်ႉ တေဢဝ်လၢႆထူပ်း ႁဝ်းၵႂႃႇယွမ်းတၼ်းၶိုတ်းပိူၼ်ႈ ယႃႇပေၸႂ်လဵၵ်ႉၶႃႈ။ ဢဝ်မၢႆၽူင်းၽၢၵ်ႇပိူၼ်ႈဝႆႉသေလႄႈ ပွင်ႇလႅင်းတီႈၶႃႈ ပေႃႈၸေးလေးပၢၼ်ၵဝ်ႇၵေႃႈလႆႈ ဢမ်ႇၼၼ်ၵေႃႈ ပွင်ႇလႅင်းပၼ် တီႈႁဝ်းၶႃႈၵႂႃႇပူႇၸေႃႇဝႃႈ ႁဝ်းၶႃႈဢဝ်ပူႇၸေႃႇ တဵၼ်းႁွမ်ၸဝ်ႈၶုၼ်သိၵျႃးဢေႃႈ တေဢဝ်ၼိုင်ႈထူင်ယႂ်ႇၶႃႈ တေဢဝ်သွင်ထူပ်းသၢမ်ထူပ်းၶႃႈ ယူႇယၢၼ်ၵႆဢေႃႈ ၵႂႃႇၵမ်းၵေႃႈ ပူႇၸေႃႇမႃးဝႆႉၵမ်ႈၼမ် ႁဝ်းၽုၵ်ႇႁဝ်းသွမ်ႈ ႁဝ်းဝႆႈၽြႃး ၵူႈၶမ်ႈၵူႈၼႂ် ဝၼ်းသိၼ်ဝၼ်းၽြႃး ၵႂႃႇၵၢၼ်ၵႂႃႇၵျွင်း ဝႆႈၸဝ်ႈဝၢၼ်ႈၸဝ်ႈမိူင်း တၢင်ႇသွမ်းတေႃႇ ႁဝ်းၶႃႈတေလႆႈဝႆႈတႃႇသေႇ ၼၼ်ႉၼႃႇ။ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၶွင်မီးၵႃႇထႃႇ ၶွင်မီးဢႃႇၸရိယႃႇ မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၸုၵ်းတူဝ်မုၼ်း မီးဢႃႇၸရိယႃႇ ၽူႈမီးတၢင်းမဵတ်ႉတႃႇတြႃး ပွင်ႇၸႅင်ႈလႅင်းလီသေလႄႈ ၸုၵ်းမုၼ်းပၼ်ယဝ်ႉ ၸင်ႇၵွႆႈၽိတ်ႈပၢင်းၵႂႃႇ ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆႇၵၼ်။ ႁဝ်းတေၽုၵ်ႇတေသွမ်ႈ တေၸႃႉႁႅၵ်ႈႁႅၵ်ႈၽုၵ်ႇသွမ်ႈ ဝၼ်းဢွၼ်တၢင်းသုတ်း ႁႂ်ႈတႆႈလၢတ်ႈ ၼႂ်းတိုၵ်းၼႂ်းလွၵ်း 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉ တႆႈလၢတ်ႈထႅင်ႈ 16 လႅမ်ႈ မိူၼ်ၼင်ႇပီႈၼွင်ႉလမ်းပုၼ်း ပီႈၼွင်ႉမိူင်းပၢဝ်ႉ ပီႈၼွင်ႉမိူင်းၽၢင် ပီႈၼွင်ႉဝဵင်းႁႅင် ပီႈၼွင်ႉၵဵင်းလၢဝ် ၸိူဝ်းၸႃႉဢွင်ႇလွင်ႈၽုၵ်ႇသွမ်ႈ ပီႈၼွင်ႉမိူင်းပၢႆး ပီႈၼွင်ႉတၢင်းပၢင်မၢၵ်ႇၽႃ ၸႃႉၸိူဝ်းၼႆႉ ပိူၼ်ႈပွင်ႇၸႂ်လီၶႃႈ။ တီႈႁိူၼ်းပိူၼ်ႈမီးယူႇတႃႇသေႇ ၼႂ်းလူတ်ႉလႃးၵႃးၶီႇၵေႃႈ မီးယူႇတႃႇသေႇ ၵႂႃႇတၢင်းလႂ်ပႆတၢင်းလႂ် ၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူးမျၢတ်ႈ တီႈၼၼ်ႈတီႈၼႆႈ ပိူၼ်ႈလႆႈၵူဝ်းၵႂၢႆႇတႆႈတႃႇသေႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ၵူၼ်းၵႃႉၼၢႆးၶၢႆ ၵၢတ်ႇဝၼ်း ၵၢတ်ႇဝူင်း ၵၢတ်ႇလိူၼ် ပိူၼ်ႈၵေႃႈမီးဝႆႉယူႇတႃႇသေႇ ၸမ်တေသဵင်ႈ ပိူၼ်ႈၵေႃႈၼႅတ်ႈၵႂႃႇပူႇၸေႃႇမႃးဝႆႉ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်းပႆသဵင်ႈ ယႃႇပေၶျႃႉဝႆႉတီႈတႅမ်ႇၼေႃႈ။ ၶွင်မီးၵႃႇထႃႇ မီးဢႃႇၸရိယႃႇ ၸုၵ်းမုၼ်းပဝ်ႇၵႃႇထႃႇ သၢင်ႈၸႂ်ယဝ်ႉမဝ်ႇၵႃႈ မုၼ်ၽွင်တီႈဢဝ်မႃးပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ သြႃႇတေႃႇၸဝ်ႈ သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈၵျၢင်ႉလီၵမ်လီ မီးတၢင်းမဵတ်ႉတႃႇတြႃး တေႃႇၶႃႈႁဝ်း ပေႃႈၸေးလေးပၢၼ်ၵဝ်ႇလႄႈ ၸိူဝ်းၸႃႉမီးတၢင်းသတ်ႉထႃႇ လႆႈပူႇၸေႃႇ တဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ ၸဝ်ႈႁဝ်းမဵတ်ႉတႃႇ ႁႂ်ႈဢဝ်မွၵ်ႇမႆႉ တီႈၸဝ်ႈႁဝ်းၶႃႈ လူင်းသိမ်ႇၼႂ်းဝႃႇသၢမ်လိူၼ် တီႈသင်ႇၶႃႇရႁၢၼ်း လႆႈၶျႃႉသိၵ်ႉၶႃႇ လႆႈမဵတ်ႉတႃႇ လႆႈႁေႃးပႃႇတိမွၵ်ႇ ၸိူဝ်ႉၸၢတ်ႈသင်ႇၶႃႇရႁၢၼ်း ထပ်းထႅင်ႈ လွင်ႈသိၼ်ၶွင်သင်ႇၶႃႇဢရႁၼ်ႇတႃႇၸဝ်ႈႁဝ်းၶႃႈတင်းလၢႆ မဵတ်ႉတႃႇပၼ်ႁႂ်ႈၶႃႈႁဝ်းလႆႈဢဝ်မွၵ်ႇၶၢဝ် မွၵ်ႇလိူင် မွၵ်ႇၶွင်ႇ မွၵ်ႇလႅင် ၸႃႉၸိူဝ်းၼႆႉ ဢဝ်မႃးတၢၵ်ႇႁႅင်ႈ ႁဵတ်းပဵၼ်မုၼ်ၽွင်ပွင်း လေႃးယူႇၼႂ်းလႅမ်ႈတဵၼ်းၸဝ်ႈႁွမ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်လႅမ်ႈပဵၼ်ႁေႃႇပဵၼ်ထူပ်းယဝ်ႉ ၵေႃႈတေလႆႈၽိတ်ႈပၢင်း ႁႂ်ႈၸဝ်ႈႁဝ်းၶႃႈၵျုၵ်ႉမုၼ်းပၼ်လႄႈ ၶဝ်သိမ်ႇဝႆႉထႅင်ႈဝႃႇ 3 လိူၼ် ၸွင်ႇၵွႆႈၽိတ်ႈပၢင်းဢဝ်မႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇတႆႈၵၼ်။ ပေႃးၸိူင်ႉၼင်ႇၼၼ် ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် တွင်ႈထၢမ်တီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ်မိူင်းၽၢင်ၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မိူၼ်ၼင်ႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈၸၼ် တီႈဝၢၼ်ႈၶၢႆးၼႂ်း ပီႈၼွင်ႉႁဝ်းၶႃႈၼေႃႈ။ မႄႈဢၢႆတႃႇတွၼ်း ဝဵင်းဝၢႆ ၵေႃႈယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၸႃႉ ၸိူဝ်းၸႃႉပဵၼ်ၵူၼ်းၵႃႉၵူၼ်းၶၢႆ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇ တေဢွၵ်ႇၵႂႃႇၵႃႉမိူင်းၵႆဝႃႈ ႁဵတ်းတၢင်းမၢၵ်ႈမီးၸီးပွႆးယေးဝႃႈ ၸႃႉၸိူဝ်းၼႆႉ ဢမ်ႇတၼ်းလႆႈၵူဝ်းၵႆႇတႆႈ မိူဝ်ႈဝၼ်းလိူၼ် 9 မူၼ်း ဢမ်ႇတၼ်းလႆႈၵူဝ်းၵႆႇတႆႈ မိူဝ်ႈဝႃး ၸႃႉၸိူဝ်းၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၽွင်းယၢမ်းလိူၼ် 9 လွင်ႈ တႃႇႁဝ်းတေလႆႈဢဝ်ၾႆးၸပ်းတဵၼ်းတႆႈလႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 5၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 12။ ၼႆႉတႃႇဝုၼ်ႇပုၼ်ႈၽွၼ်း တႃႇတီႈတေတႆႈ ဢဝ်ၸူၵ်ႈဢဝ်လၢပ်ႈ တၢင်းမၢၵ်ႈတၢင်းမီး မီးလွင်ႈၶေႉလွင်ႈၶဵင်ႇၼႆႉ ဢွၵ်ႇၵႂႃႇၵႃႉမိူင်းၵႆၼႆႉ ၸႃႉၸိူဝ်းၼႆႉ ႁႂ်ႈတႆႈ ၼႂ်းၽွင်းယၢမ်း 4 လုၵ်ႈဝၼ်းၼႆႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 9 ပဵၼ်လိူၼ်ၵိၵ်ႈၶႃႈ တေၵႂႃႇလပ်း 14 ၶမ်ႈ၊ လိူၼ် 9 လွင်ႈ 14 ၶမ်ႈ တေၵႂႃႇသိုဝ်ႈတၢင်းဝၼ်းၵျႃႇသပတေး ဝၼ်းၽတ်း တီႈ 14 တေလပ်းၽွမ်ႉၽဵင်ႇၵၼ် တင်းမိူင်းတႆးလႄႈမိူင်းထႆး။ ၼၼ်ႉၼႃႇ တေပဵၼ်လိူၼ် 9 လပ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆးၼႃးဝၢႆ ပီႈၼွင်ႉတၢင်းမိူင်းၼႃႉ ပုၵ်ႈၸေႃႇၶွင်တႄႉတႄႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုဝ်းၼေႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ လႆႈၸူၵ်ႈလႆႈလၢပ်ႈၵၼ် ဢမ်ႇဝႃႈလႆႈၼမ်လႆႈဢေႇၵေႃႈယဝ်ႉ ပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈလႆႈႁူဝ်ႁဵင် မၢင်ၵေႃႉလႆႈႁူဝ်သွင် မၢင်ၵေႃႉၵေႃႈလႆႈႁူဝ်သႅၼ် မၢင်ၵေႃႉၵေႃႈ ပဵၼ်ၵႂႃႇပဵၼ်မႃး ၵေႃႈႁွမ်သိမ်းလႆႈ တီႈလိၼ်တီႈႁိူၼ်းတီႈယေးၵၼ်ယဝ်ႉ တေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၵေႃႈ ဝၼ်းမိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ ဢွၼ်တၢင်း 9 မူင်းၵၢင်ၼႂ် ၶႅမ်ႉလီၼႃႇ ၼႂ်းဝႃႇၼင်ႇၼႆ ငိူင်ႉဝႄႈၶွင်လိပ်းၶွင်ၶႅဝ် ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉၵဵင်းလၢဝ် ပီႈၼွင်ႉမႄႈလိမ်းမႄႈတႅင် ပီႈၼွင်ႉတၢင်း ဢၼ်သႃႇရပီးလႄႈ ဢၼ်ၼႆႉၶႃႈ တၢင်းလွႆသၵဵတ်ႇ ၸူမ်းၸွမ်းၶႃႈ ပၢတ်ႈၼႆႉပိူၼ်ႈလႆႈၼမ် ပီႈၼွင်ႉႁဝ်းၶႃႈ ၸူမ်းၸွမ်းပီႈၼွင်ႉဝဵင်းမိူင်းမႄႈႁွင်ႈသွၼ် ၸူမ်းၸွမ်းပီႈၼွင်ႉတၢင်းမိူင်းပွၼ်ႇၶုၼ်ယုမ်ႇ ၸူမ်းၸွမ်းပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်း ၵျေႃႇလႄးပႃး ပီႈၼွင်ႉႁဝ်းၶႃႈ တီႈလႆႈၸူၵ်ႈလႆႈလၢပ်ႈၵၼ် ပဵၼ်ဢၼ်ၸူမ်းသိူဝ်းၸွမ်း ၵမ်းတေလၢတ်ႈၼႄ တေၽတ်းႁေႃးၼႄဝႃႈ တေဢဝ်ငိုၼ်းၵႂႃႇၽၢၵ်ႇလႆႈဝၼ်းလႂ် ၵမ်းတေသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ထွမ်ႇတႄႇဢဝ်ငဝ်ႈတေႃႇထိုင်ပၢႆ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉ လူဝ်ႇ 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 ပိူၼ်ႈလႆႈလွင်ႈ မၢၵ်ႇၶေႃႈလိင်းလမ်းယႆး ပိူၼ်ႈမဝ်ၵႃး ပၢတ်ႈၼႆႉၵေႃႈ လႆႈၸူၵ်ႈလႆႈလၢပ်ႈပႃးထႅင်ႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ တၢင်းဝူၼ်ႉႁဝ်းလီ တၢင်းႁဵတ်းႁဝ်းလီ တၢင်းလၢတ်ႈႁဝ်းလီ တၢင်းၶီၵေႃႈတေယၢၼ် တၢင်းၽၢၼ်ၵေႃႈတေၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈ ၸၵ်းတေလႆႈၶွႆႈ ၸွႆႈမႃးႁႂ်ႈႁဝ်းလႆႈႁၼ် ငိုၼ်းၶမ်းပိတ်ႉၸေးၼမ်လိူင်ႇ ႁဵတ်းႁႂ်ႈႁဝ်းလႆႈႁၼ်လိူၼ်လၢဝ် တီႈမၼ်းလႅင်းယူႇၼိူဝ်ၵၢင်ႁၢဝ် ထွင်ႇပိူင်ပၼ်မၼေႃးၵၢမ်ႇႁဝ်း ၸႂ်ႁဝ်းလႆႈမူၼ်ႈပျေႃႇ တၢင်းၵျေႃႇတၢင်းသိူဝ်းမၼ်းၵေႃႈ တၵ်းတေလႆႈပေႃႇမႃး ၸိူဝ်းၸႃႉပိူၼ်ႈတိုၵ်ႉတူၵ်းတၢင်းယၢပ်ႇၵိၼ်းယူႇၵေႃႈ ဢမ်ႇပႆႇပွင်ႇၸႂ်ၶႃႈ ၵေႃႈယဝ်ႉပိူၼ်ႈမၼ်းဝူတ်ႈၽႂ်ၵေႃႈၵၢမ်ႇမၼ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ တၢင်းဝဵင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိုၼ်ၶၢႆ ပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းဝဵင်းႁႅင် ၼႂ်းဝဵင်းဝဵင်းႁႅင်ၵႂႃႇ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇ ၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႉတၢင်းၵဵင်းမႆႇ ၵႂႃႇဝဵင်းႁႅင် တေယူႇၽၢႆႇၶႂႃမိုဝ်း၊ လုၵ်ႉတၢင်းၵွင်းလူမ်းမႃး တေယူႇၽၢႆႇသၢႆႉမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုၵ်ႉပွၵ်ႉ သၼ်ယွမ်သၢမ်ပူး ၵေႃႈတီႈႁိူၼ်းမႄႈထဝ်ႈသႅင်ၶႃႈ၊ ပုၵ်ႈၸေႃႇတီႈမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈပဵင်းလူင် တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၶၸၢၼ် ပူင်ႇၼမ်ႉမႆႈ ဝဵင်းပႃႇပဝ်ႇ ၵဵင်းႁၢႆး တၢင်းၸၢၼ်းတၢင်းတႂ်ႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် ၸူမ်းၸွမ်းပီႈၼွင်ႉမႄႈသူၺ် လႄႈ ဝဵင်းပႃႇပဝ်ႇ ပိူၼ်ႈလႆႈၵၼ်လၢႆသွင်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၶႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ၸၢႆးလၢဝ်မူၼ်း ၶၢၼ်ၸႂ်ၵွပ်ႈတၢင်းႁၵ်ႉ ၵွပ်ႈႁၵ်ႉယၢပ်ႇ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဝတ်ႉတီႈလွင်ႈတၢင်းတုၵ်ႉၶလိူဝ်ပၢၼ် ၶၢၼ်ၼႃႇၸႂ်ထုၵ်ႇဝၼ်း ၸုၵ်းၸၼ်ၼႃႇသေငဝ်ႈ ပေႃးမိူၼ်ၾႆးၽဝ်ႁုမ်ႁၢင်ႈ တၢင်းပႅင်းၼႂ်းၸႂ် ဢမ်ႇပၼ်ပိူင်ႇၵိူင်ႇ သူၺ်ႇၼေႃႈႁၵ်ႉၼေႃႈ။ ၵူၺ်းၵႃႈ ၵူဝ်ၼွင်ႉလိုမ်း ပႅတ်ႈႁဝ်းယဝ်ႉသေ ဢၢင်ႈတေႁူမ်ႈပွင် ပၢတ်ႇတၢင်းပိူၼ်ႈၶႄႇ ဢမ်ႇပဵၼ်လၢႆးယဝ်ႉ သူဝႃႈပဵၼ်လၢႆး။ ၼွင်ႉတေႁၵ်ႉပိူၼ်ႈ တေၶႄႇထၢင်ႇပိူၼ်ႈ ယွၵ်ႇလဵၼ်ႈ ဢဵၼ်ၶႆႈၵဝ်ႇၼွင်ႉလဝ်ႈ ဢွၼ်ႇသၢဝ်ႁၵ်ႉႁဵၼ်းႁၢႆး။ ဝၢႆးၼႆႉ ၵူဝ်လႆႈတင်ႈ မႆႉၼုင်ႈၼႃႈလုင်း ယူႇဢမ်ႇသႃႇ ၵူဝ်လႆႈၸပ်းမႃးၶိူင်ႈယေႃးၵႃႇ ပႃးၶေႃးလေႃးၼၢဝ် ပႃးၶေႃးလေႃးၼၢဝ် ၼႆၼႆ။ ဢမ်ႇၼၼ် ၼွင်ႉတေႁၵ်ႉၶဝ်ၵူၼ်းမီး ဢၼ်ဢီးၵူၼ်းၽၢၼ် ၵႆယၢၼ်ဢဝႆႉၶျႃး ၼွင်ႉႁိုဝ်ၸႂ်ပႃးၸိူဝ်း ဢၢႆႈၵူၼ်းတုၵ်ႉၵူၼ်းယၢပ်ႇ လႄႇႁၢပ်ႇၵွင်ၶီႈဝူဝ်းဢွၼ်ႇ ပိုၼ်းတူဝ်ၼႂ်းသူၼ်ၼေႃႈ။ ၵူၼ်းၼႃႈၸိူင်ႉႁဝ်း ၼွင်ႉသဝ်း ၵူမ်ႈပွင်ဢၵျွင်း ဢမ်ႇၸႂ်ႈပႃးယူဝ်ႉ ၸႂ်ႈပႃး။ တူဝ်ယႂ်ႇလူႉၶူဝ်းၵဝ်ႇ ၶဝ်ႈၽဝ်ႇၵူဝ်မုၼ်မီး ၸီႉၽၵ်းၽၼ်းၼႃႈတီႈပႃႇလဝ်ႈ ပီၶမ်ႈဝၼ်းၼႃႈတႃ။ ၺႃးႁူပ်ႉၶဝ်ၸဝ်ႈငိုၼ်း ႁူႉတိုၼ်းဝႃႈဢမ်ႇလူဝ်ႇ ၵူၼ်းယၢၵ်ႈၵူၼ်းၽၢၼ် ၵူၼ်းယၢၵ်ႈၵူၼ်းၽၢၼ်ႁႃတေႃႇၼႄႇ။ ၼွင်ႉတေႁၵ်ႉၵေႃႈႁၵ်ႉၼႃႇ ပီႈတေဝႆႉမိူၼ်မၢၵ်ႇလႃႈၼၢၼ်းလူၼ်ႉ မုၼ်ၵၢမ်ႇပီႈဢမ်ႇထိုၵ်ႇတၢင်း လဵၵ်ႉၼၢင်းဢွၼ်ႇၽၢင် ၸိုင်ႈငိုၼ်းသီ။ ၸဝ်ႈၶမ်း ႁၵ်ႉတၢင်းပိူၼ်ႈမီး ဢၢင်ႈဢီးပီတူၵ်း မုၵ်ႉၽႆႇ သဝ်းၽဝ်ႁၢင်ႈႁေ ၽဝ်ႁၢင်ႈ။ ဝူတ်ႈတၵႃႉဝူတ်ႈ ပီတေထၢမ်ၶၢမ်ႇ တၢမ်တၵႃႉတၢမ် ပီတေၵေႃႈၶၢမ်ႇ ဝႆႉသဵင်ႈသဵင်ႈယၢင်ႇ ဢမ်ႇပွင်ႇၼႄၶႃႈ။ တၢင်းပႃႈၼွင်ႉဢဝ်ၵေႃႈဢဝ်လႃႈ တၢင်းပႃႈႁဝ်းၼႆႉယႃႇသွၼ် ဝူတ်ႈၵမ်ႇဢွၼ်ႇၸၢႆးလႆႈႁဵတ်းပဵၼ် ႁၵ်ႉၵေႃႈႁွမ်ၵေႃႈၼႄ။ ၸူမ်းတႄႉတႄႉၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ပီႈၼွင်ႉဢမျႃး မီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်ႉၵမ်ၽိုၼ်ၽေ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးသေလႄႈ ထွမ်ႇတဵဝ်းငဝ်း တေႃႇထိုင်ပၢႆ သျႄးပၼ် ၵူႈမိူဝ်ႈၵူႈဝၼ်းၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တၢင်းလၢၼ်ႇသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၼေႃႈ တၢင်းလၢၼ်ႇသွင်ၶႃႈ။ ႁူၺ်ႈၶႆႇသၼ်ၵွင်ဢေႃႈ ယူႇတီႈႁိူၼ်း မႄႈလဵင်ႉၸၼ်တဵင်ႇ မႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ပေႃႈယူႇတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၶႃႈ ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးႁဝ်းၶႃႈၼေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ၶဝ်ႈၵႂႃႇၼႂ်းဝဵင်း ၵူၼ်းယိပ်းၵူၼ်းၵိုၼ်းၼႃႇၶႃႈ ၵႂႃႇတီႈဝဵင်းၶျႆးၼေႃႈ ဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈတႆးတႃႈလေႃႉၶႃႈ။ ဝၢၼ်ႈတႆးတႃႈလေႃႉ တေယူႇတီႈပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းၵိဝ်ႇသဵၼ်ႈတၢင်း 3 ၼၼ်ႉၶႃႈ ၵိဝ်ႇ 3 သွႆး 3 ၼၼ်ႉ မွၵ်ႈ 50 ယၢင်ႈယဝ်ႉ တွင်ႈထၢမ်ႁႃ ႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼေႃႈ ဢၼ်ၼႆႉတၢင်းဝဵင်းၵဵင်းႁၢႆး။ ဢမ်ႇၼၼ် ၵႂႃႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ သႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်းၼေႃႈ ပေႃးႁဝ်းဝၢႆႇၼႃႈၵႂႃႇတၢင်းၸၢၼ်းတၢင်းတႂ်ႈ ဢၼ်ၼႆႉပီႈၼွင်ႉတၢင်းၵဵင်းႁၢႆး ၸူမ်းၸွမ်းပီႈၼွင်ႉတၢင်းၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းသၢမ်ၸဵင်ႇၶမ်း မႄႈၸၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းၵွၵ်ႇ ရယွင်း တီႈလႆႈၸူၵ်ႈလႆႈလၢပ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ် 9 လွင် 3 ၶမ်ႈ သုၵ်ႈမိူဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 5 လိူၼ် 9 လွင် 5 ၶမ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 တေပဵၼ်လိူၼ် 9 လွင် 8 ၶမ်ႈ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 12 တေပဵၼ်လိူၼ် 9 လွင် 12 ၶမ်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 9 လွင် ၵိုတ်းထႅင်ႈ 4 ဝၼ်းၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ လိူၼ် 9 တေၵႂႃႇလပ်း 14 လိူၼ်ၵိၵ်ႉ တေလႆႈလပ်းၵူပ်ႉ တေပဵၼ်လိူၼ် 9 လွင် 14 ၶမ်ႈ ၵျႃႇသပတေး ဝၼ်းၽတ်း တီႈ 14 ၼၼ်ႉ တေပဵၼ်လိူၼ် 9 လပ်း ပီႈၼွင်ႉႁဝ်းၶႃႈ။ လိူၼ်လပ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းလႄႈ ၵေႃႇတင်ႈပုၵ်းတင်ႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်သၢႆၶူၼ်ႁူဝ်ပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၶဵဝ်ႈဢၼ်ၶဵဝ်ႈပိူဝ်ႈပႅတ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈ ဝၼ်းတီႈ 3 ဝၼ်းတီႈ 5 ဝၼ်းတီႈ 12 ၼေႃႈ ဝၼ်းတီႈ 8 ပဵၼ်ဝၼ်းသိၼ်ဝၼ်းၽြႃး ဢမ်ႇလီလဵင်ႉၶႃႈ။ ၵူၺ်းၼႃႇ တၢၼ်ႇလီတၢင်ႇသွမ်းတေႃႇ။ တႃႇသိုဝ်ႉလူတ်ႉလႃးၵႃးၶီႇ မီးတၼင်းၼူၺ်ႇဝၼ်းတိတ်ႉတီႈ 3 လႄႈ သွၵ်ႉၵျႃႇတီႈ 8 ၵႃႈၼၼ်ႉၵူၺ်း။ ၵိုတ်း 2 ဝၼ်းၵူၺ်းၶႃႈ ၼႂ်းၽွင်းယၢမ်းလိူၼ် 9 လွင်ႈ တႃႇတီႈတေသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ် ၸႃႉၸိူဝ်းၼႆႉၼေႃႈ။ ဢမ်ႇဝႃႈၵႃးယႂ်ႇသင်ၶႄႇၵေႃႈယဝ်ႉ လႆႈ 2 ဝၼ်းၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း လူဝ်ႇၺႃးထႅင်ႈဝႃႈ လႆႈ 4 သွင်းပၢႆ ပေႃးၸေးလေး ဢဵၼ်ဢၼ်ဝႃႈတေဢဝ်ၶမ်းထႅင်ႈၵျၢပ်ႈမႃး မႄးဝႃႈဢမ်ႇပႆႇႁႂ်ႈသိုဝ်ႉ ၵေႃႈဢမ်ႇပဵၼ်သင် ပိူၼ်ႈႁွမ်သိမ်းဝႆႉၼေႃႈ ပဵၼ်ငိုၼ်း ၵွပ်ႈပိူဝ်ႈဝႃႈ ပိူၼ်ႈလူဝ်ႇသူင်ႇမိူဝ်းပၼ်ပေႃႈပၼ်မႄႈ တႃႇတီႈတေလႆႈၸႂ်ႉၸၢႆႇ ၽွင်းယၢမ်းဢွၵ်ႇဝႃႇ ႁဵတ်းၵၢၼ်ၵုသူဝ်ႇ လူႇပၼ်ပေႃႈပၼ်မႄႈ ဢၼုမေႃးတၼႃႇသႃႇထုၸွမ်း ပိူၼ်ႈလႆႈပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် တီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ ယူႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်ႇ မႄႈပႃႈၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၼေႃႈ။ တႃႇတီႈတေတေႃႉဢဝ်ငိုၼ်းၶဝ်ႈဝႆႉၼႂ်းပၢၼ်ႇငိုၼ်းၵေႃႈ လႆႈတင်း 4 ဝၼ်းၼေႃႈ။ တၼင်းၼူၺ်ႇဝၼ်းတိတ်ႉတီႈ 3 ဢင်ႇၵႃႇတီႈ 5 သွၵ်ႉၵျႃႇတီႈ 8 ဢင်ႇၵႃႇတီႈ 12 ၼႂ်းလိူၼ် 9 လွင်ႈၼႆႉ လႆႈလီၶႃႈ။ တႃႇတီႈတေဢဝ်ငိုၼ်းၶမ်း ၵႂႃႇၽၢၵ်ႇဝႆႉၼႂ်းပၢၼ်ႇငိုၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်တင်းၼမ် မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း လႆႈသွင်သွင်း ပေႃႈၸေးလေး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႆႈမႃးၵူႈပၢတ်ႈပၢတ်ႈ ဢၼ်ၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈလဵၼ်ႈၼမ်ၶႃႈ။ ၵူၺ်းၼႃႇဝႃႈ ပိူၼ်ႈလႆႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်း ႁဵတ်းႁႂ်ႈမိူဝ်ႈလဵဝ် ဢမ်ႇလႆႈၸိူဝ်းၵိၼ် ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၶၢတ်ႈယူႇၶၢတ်ႈၵႂႃႇ ပဵၼ်ဢီႈသင် ပဵၼ်ထွင်တူဝ်ႁဝ်းသေငဝ်ႈၶႃႈ။ သူၼ်ၵေႃႈလႆႈ ႁိူၼ်းၵေႃႈမီးဢေႃႈ ၸူမ်းၸွမ်းၶႃႈ။ ပိူၼ်ႈပူႇၸေႃႇၵူဝ်းၵွႆႇတႆႈမႃး လႆႈၽွင်းယၢမ်း 6 ပီပၢႆယဝ်ႉ လႆႈပူႇၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပူႇၸေႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇၶႃႈ။ ယဝ်ႉၵေႃႈ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ငွၵ်ႈၵႂႃႇၶၢမ်ႈၶူဝ် ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၼေႃႈ။ ၶၢႆႉတီႈယူႇတီႈၵိၼ်တီႈသဝ်း မိူင်းတႆးလႄႈမိူင်းထႆး မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 ဢင်ႇၵႃႇတီႈ 5 ဢင်ႇၵႃႇတီႈ 12 ၼႂ်းၽွင်းယၢမ်းလိူၼ် 9 လွင်ႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ပိူၼ်ႈပူႇၸေႃႇၵူဝ်းၵွႆႇၶွင်တႄႉတႄႉၵၼ် လႆႈတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ႇပေႇ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ တီႈသႅင်ႇၼၢင်းသၢင်းလုင်းလွမ်း ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ ၽုၺ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇၵၢၼ်ၵႂႃႇၵျွင်းပႃး လႆႈလိုဝ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင် ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တဵၼ်းႁွမ်ၸဝ်ႈၶုၼ်သိၵျႃး ၶိုင်ပွင်ပၼ်ယဝ်ႉၶႃႈၼေႃႈ။ ပေႃႈလဵင်ႉသူၼ်မွၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၶႃႈ။ ၵူၼ်းဝၼ်းၸၼေႇဝၼ်းသဝ် သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵႂႃႇ သိုဝ်ႉႁူပ်ႉထူပ်းၺႃး ပုၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ သိုဝ်ႉဝၼ်းပုၵ်ႈတေႃႇႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၵူၼ်းဝၼ်းၸၼေႇၼေႃႈ။ ၵူၼ်းဝၼ်းၸၼေႇဝၼ်းသဝ် ဢမ်ႇလီၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး။ ၵူၺ်းၼႃႇ တႃႇသီလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ ၵူၼ်းဝၼ်းၸၼေႇ ငိူင်ႉဝႄႈသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသီမုၼ်ထဝ်ႈမုၼ်ၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တီႈႁွမ်ပွင်ပီႈၸေး ငိုၼ်းၶမ်းၼမ်လိူင်လႆႈ ပိူၼ်ႈလႄႇၵၼ်ၸႂ်ႉသီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးလွင်ႈဢၼ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ႇ ၸႂ်ႉသီလႅင် သီၶွင်ႇ သီၶမ်း ယဝ်ႉၵေႃႈသီလိူင် ၵူၼ်းဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် တၢင်းမွၵ်ႇမႆႇ လၢင်းၶိူဝ်း တၢင်းသဵင်ႈ မႃးပူႇၸေႃႇၶွင်တႄႉတႄႉလႆႈတီႈလဵဝ်ၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် တီႈပုင်ႇပႃႇၶႅမ်ဢေႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင်ႇ ပွၵ်ႉႁႃႈ ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ်ပႅတ်ႉ ဢၼ်ၼႆႉၶွင်တႄႉတႄႉ ၼင်ႇတီႈလႆႈၽိတ်ႈမွၵ်ႇလၢတ်ႈပၼ် ႁႂ်ႈၵႂႃႇပူႇၸေႃႇၶွင်တႄႉတႄႉ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 9 လွင်ႈ 3 ၶမ်ႈ သုၵ်းမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉႁေႃႇ ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၽုၵ်ႈငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈၶုၼ်ၼၢင်းဢေႃႈ။ ဢမ်ႇလီတေၸႃႉဢၢပ်ႇဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း လႅၵ်ႈလၢႆႈဢႃႇၼႃႇ ဢမ်ႇလီႁဵတ်းၶႃႈ။ ၽီၵိၼ်ၵႂၢႆးၶႃႈ။ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၸႃႉတီႈၼႃႈႁိူၼ်းတႃယေးလႃးလႃး ပဵၼ်ၼႂ်းဝႃႇပႃႇငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း တၢင်ႇႁိူဝ်ႈႁိူင်းပိူင်းသႂ် တႆႈၵၢင်ၼႂ်လႆႈၵၢင်ၶမ်းလီ ၶိတ်ႇတူၵ်းသႂ်ႇၼင်ႇပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတေၸႃႉပွႆႇၵူးပွႆႇႁိမ်ၼႄႇ ၸွမ်းတွင်ႈထၢမ်လွင်ႈၵူးလွင်ႈႁိမ်ၼႄႇ ဢလူဝ်ႇ ၶႅမ်ႉလီၼႃႇၶႃႈ။ ပၢင်ဢဝ်လၢပ်ႈၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃသီႇသူပ်းပႃး သွင်ၽႃႈသွင်ၽၢႆႇ ၽၢႆႇလႆႈၵူး ၽၢႆႇလႆႈပွႆႇၵူး တေပဵၼ်ပုၼ်ႈၽွၼ်းလီတင်းသွင်ၽၢႆႇ။ ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶၢႆႉ တီႈယူႇတီႈၵိၼ် ပဵၼ်ပုၼ်ႈၽွၼ်းလီ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၽၵ်းမီႇၽၵ်းႁေႃ လႆႈလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ ၶိင်ႇၼႃႇလီႇၵွင်မွင်းယၢမ်း တႃႇတီႈတေတေႃႉပီႇၸေး ၶဝ်ႈႁိူၼ်းၶဝ်ႈယေးမိူဝ်ႈၽုၵ်ႈ 10 မူင်းၶႂၢႆးၵၢင်ၼႂ် တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼၢႆႇ ၽွင်းယၢမ်းၸဝ်ႈမႁေႃးသထႃႇ ပေႉၵေႇဝတပုင်ႇၼႃႇ။ ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ၽွင်းယၢမ်းၸဝ်ႈဢွင်ႇၵုလိမၢၼ်ႇ ပေႉယၢၼ်ႇသူႇ လႆႈသွင်ၶိင်ႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းၸဝ်ႈႁဝ်းၶႃႈ ၵျွၵ်ႉလူင်းမႃး ၵျွၵ်ႉမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်ႈတွၼ်း တၢင်းႁဵတ်းတၢင်းသၢင်ႈ ပွင်ၵႅမ်မႃး ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း တဵမ်ထူၼ်ႈၸေႉၸုင်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇ သျႃႇမႃႇ မျႃႉ သျႃႇမျႃႉ မျွၵ်ႉ သျႃႇမျွၵ်ႉ ထွၵ်ႉ သျႃႇထွၵ်ႉ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။